ဝၼ်းမိူဝ်ႈၼႆႉၵေႃႈ ထူပ်းၺႃးၶႃႈထႅင်ႈဝၼ်းၼိုင်ႈၼႆၶႃႈၼေႃႈ။ ဝၼ်းမိူဝ်ႈၼႆႉပဵၼ်ဝၼ်းထီႉ 10 ၶႃႈၼေႃႈ လိူၼ် 12 ၶႃႈၼႃႈ။ ဝၼ်းမိူဝ်ႈၼႆႉ ၶႃႈတေမႃးၵပ်းသိုပ်ႇပၼ် ဢူၺ်းၵေႃႉၶဝ် ဝႅပ်ႉႁႃငိုၼ်းၶဝ်ႈၼႂ်းပိၵ်ႉၵွႆႇၼႆၶႃႈၼေႃႈ။ ပိၵ်ႉၵွႆႇ ဢၼ်မီးၼႂ်းထူင်ငိုၼ်းၼၼ်ႉၶႃႈၼႃႈ၊ ထူင်ငိုၼ်းၽေးယႃးၼၼ်ႉၶႃႈၼေႃႈ။ ဢူၺ်းၵေႃႉၶဝ် ပိုတ်ႇပေႃးပႆႇမီးငိုၼ်းၶဝ်ႈၼႆၶႃႈၼေႃႈ၊ ၶႃႈတေမႃးၼႄပၼ်ဝႅပ်ႉ ဢၼ်ႁႃငိုၼ်းၶဝ်ႈလႆႈၼႂ်းပိၵ်ႉၵွႆႇၼႆၶႃႈၼေႃႈ။ ဝႅပ်ႉၼႆႉၵေႃႈ ပဵၼ်ဝႅပ်ႉၼႆၶႃႈၼႃႈ၊ ၼႆၶႃႈၼေႃႈ၊ တိုၵ်ႉဢွၵ်ႇမႃး ၼႆၶႃႈၼေႃႈ၊ ၵမ်းၶႃႈၼေႃႈ၊ ၶႃႈတေၶဝ်ႈၼႄ။ Arrowhead ၼႆၶႃႈၼေႃႈ၊ arrowhead.com ၼႆၶႃႈၼေႃႈ၊ .com ၼႆၶႃႈၼေႃႈ၊ arrowhead.com ၼႆၶႃႈၼေႃႈ။ မၼ်းဝႅပ်ႉဢၼ်ၼႆႉၼႆၶႃႈၼေႃႈ၊ ႁႃငိုၼ်းၶဝ်ႈပိၵ်ႉၵွႆႇႁဝ်းၶႃႈ၊ ပိၵ်ႉၵွႆႇ ဢၼ်ပဵၼ်မဵတ်ႉငိုၼ်းၼၼ်ႉၶႃႈၼႃႈ။ ႁဝ်းၶႃႈမႃးလႅၵ်ႈပဵၼ်ငိုၼ်းတေႃႇလႃႇလႆႈၼႆၶႃႈၼေႃႈ၊ ၼႆၶႃႈၼေႃႈ၊ ၶႃႈၼေႃႈ၊ ပဵၼ်ဝႅပ်ႉဢၼ်ၼႆႉၶႃႈၼႃႈ။ ပေႃးဝႃႈဢူၺ်းၵေႃႉၶဝ် ၶဝ်ႈမႃးၵေႃႈ တေလႆႈ ဢၼ်ၼႆႉၶႃႈ 500 ၵျီႇၵႃႇႁတ်ႉၶႃႈၼေႃႈ၊ 500 ၵျီႇၵႃႇႁတ်ႉၼႆႉ ဢူၺ်းၵေႃႉၶဝ် တေလႆႈယူႇဝၼ်း ပေႃးပဵၼ်ငိုၼ်းတေႃႇလႃႇၵေႃႈ တေလႆႈယူႇဝၼ်း 2.30 တေႃႇလႃႇၶႃႈၼေႃႈ၊ ဢၼ်ၼႆႉၶႃႈၼႃႈ။ ပေႃးပဵၼ် 1 လိူၼ်ၵေႃႈ တေလႆႈယူႇ 71 တေႃႇလႃႇ 71 တေႃႇလႃႇၶႃႈၼေႃႈ၊ 71 တေႃႇလႃႇ 34 ၶႃႈၼႃႈ၊ ပေႃးဝႃႈ 1 လိူၼ်ၶႃႈၼႃႈ၊ တူၺ်းတီႈၼႆႈၶႃႈၼေႃႈ၊ ၶႃႈၼေႃႈ၊ ၼႆႉၶႃႈၼေႃႈ၊ ၼႆႉၶႃႈၼေႃႈ။ မိူဝ်ႈလဵဝ် ၶႃႈလႆႈဝႆႉယူႇ 0.03 ၶႃႈၼေႃႈ၊ ၼႆႉၶႃႈၼႃႈ၊ ၶႃႈလႆႈဝႆႉမိူဝ်ႈလဵဝ်။ ၼႆႉပဵၼ်လၢႆးဝၼ်းၼႆၶႃႈၼေႃႈ၊ ပေႃးတဵမ် 1 ဝၼ်းပဵၼ်ၼႆ။ ၼႆႉပဵၼ်လၢႆးပၢတ်ႈၶႃႈၼေႃႈ၊ 16 တေႃႇလႃႇ 11 ၼႆၶႃႈၼေႃႈ။ ဢၼ်ၼၼ်ႉပဵၼ်လၢႆးလိူၼ်ၶႃႈၼေႃႈ၊ လၢႆးလိူၼ်ၼႆႉၵေႃႈ ပဵၼ် 71 တေႃႇလႃႇ 34 ၼႆၶႃႈၼႃႈ၊ လၢႆးလိူၼ်ၶႃႈၼေႃႈ။ ဢၼ်ပဵၼ်ၵျီႇၵႃႇႁတ်ႉႁဝ်းၼႆႉ ပဵၼ်ႁႅင်းမၼ်းၶႃႈၼေႃႈ။ ပေႃးၶႃႈမီးၵျီႇၵႃႇႁတ်ႉမၼ်းၼမ် ႁဝ်းၶႃႈၵေႃႈတေလႆႈၼမ်ၶႃႈၼေႃႈ၊ ၼႆၶႃႈၼႃႈ။ ႁဝ်းၶႃႈတေလႆႈၼေႃႈ ႁဝ်းၵပ်းသိုပ်ႇၼႆႉၵေႃႈ ဢမ်ႇၼၼ်ၵေႃႈ ႁဝ်းလူင်းတိုၼ်းမႃးၼႆၶႃႈၼေႃႈ၊ ၼႆႉတႄႉ ၸွမ်းၼင်ႇသၢႆၾရီးၶႃႈၼေႃႈ။ မၼ်းတေမိူၼ်ႁိုဝ်ၵေႃႈ ႁဝ်းၶႃႈပႂ်ႉတူၺ်းၵၼ်ၼႆၶႃႈၼေႃႈ၊ ၼႆၶႃႈၼေႃႈ၊ ၼႆၶႃႈၼေႃႈ၊ ၼႆၶႃႈၼေႃႈ။ မိူဝ်ႈလဵဝ် ၶႃႈလႆႈဝႆႉယူႇ 0.00994 BTC ၶႃႈၼေႃႈ။ BTC ၼႆႉ မၼ်းပဵၼ်ပိၵ်ႉၵွႆႇၼႆၶႃႈၼေႃႈ။ ၼႆၶႃႈၼေႃႈ၊ ႁဝ်းၶႂ်ႈၶဝ်ႈၶႃႈ ၶႂ်ႈလႆႈပဵၼ်ပိၵ်ႉၵွႆႇၵေႃႈလႆႈၼႆၶႃႈ၊ လႆႈတီႈၼႆႈၶႃႈၼေႃႈ။ ၶႃႈၼေႃႈ၊ မၼ်းတေမီးငိုၼ်းယူႇရူဝ်ႇ ဝႃႈပဵၼ်ငိုၼ်းတေႃႇလႃႇ မၼ်းပိၵ်ႉၵွႆႇ ဢၼ်ၼႆႉၶႃႈၼေႃႈ။ ပေႃးႁဝ်းၶႃႈပဵၼ်ပိၵ်ႉၵွႆႇၼႆၵေႃႈ တေမီးၵႃႈၼႆႉၶႃႈၼႃႈ၊ 195 ၶႃႈၼေႃႈ၊ 195 BTC ၶႃႈၼေႃႈ။ ႁဝ်းမီးမႃးသုၼ်ၸုတ်ႉၶႃႈၼေႃႈ။ ဢၼ်ၼႆႉၶႃႈၼႃႈ၊ ပေႃးဝႃႈဢူၺ်းၵေႃႉၶဝ် ၶဝ်ႈမႃးမႂ်ႇမႂ်ႇၶႃႈၼႃႈ၊ ပေႃးဝႃႈမႃးသမၵ်ႉၶႃႈၼႃႈ တဵၵ်းလိင်ႉဢၼ်ၶႃႈဝၢင်းဝႆႉၼႆႉ ၶဝ်ႈမႃးၶႃႈၼႃႈ။ ၶႃႈၼေႃႈ၊ ၶႃႈတေၼဵၵ်းလွၵ်ႉဢွၵ်ႇ ၶဝ်ႈဢွၵ်ႇၵႂႃႇၶႃႈၼေႃႈ။ ၵမ်းၶႃႈၼေႃႈ၊ တေၼဵၵ်းလွၵ်ႉဢွၵ်ႇ ဢွၵ်ႇၵႂႃႇၵမ်းၼိုင်ႈၼႆၶႃႈၼေႃႈ။ ၶႃႈၼေႃႈ၊ လႅင်းမၼ်းၵေႃႈ ဢမ်ႇပေႃးလီၼႆၶႃႈၼေႃႈ၊ ၼႆၶႃႈၼႃႈ။ ပေႃးဝႃႈ တႄႉၵေႃႈ ၶဝ်ၶဝ်ႈမႃးမႂ်ႇမႂ်ႇၼႆၵေႃႈ မၼ်းတေမႃးၺႃးၼႃႈလႂ်ၼႆၵမ်းၶႃႈၼႃႈ။ ၶဝ်တေတဵၵ်းၶဝ်ႈသိၵ်ႉၼႆၶႃႈၼႃႈ။ တေမႃးၺႃးၼႃႈလႂ်ၼႆၶႃႈ၊ တေမႃးၺႃးၼႃႈသိၵ်ႉ တေမႃးၺႃးၼႃႈၼႆႉၶႃႈၼေႃႈ။ တေမႃးၺႃးယူႇၼႃႈၼႆႉၶႃႈၼႃႈ၊ တေၸၼ်ၼႄၵႆၵႆၼႆၶႃႈၼႃႈ။ ယဝ်ႉၵေႃႈ ၶၼ်ၸၼ်ၼႄၸမ်ၸမ်ၶႃႈၼႃႈ။ တေမႃးၺႃးၼႃႈၼႆႉၶႃႈၼေႃႈ။ ဢၼ်ၼႆႉၶႃႈၼႃႈ၊ ဢူၺ်းၵေႃႉၶဝ်ၵေႃႈ သႂ်ႇတၢင်းၼိူဝ်ၼႆႉ သႂ်ႇၸိုဝ်ႈတၢင်းၼႃႈမၼ်းၶႃႈၼႃႈ။ ၸိုဝ်ႈ ၼင်ႇၸိုဝ်ႈတၢင်းၼႃႈ ဢူၺ်းၵေႃႉၶဝ် ပဵၼ်မီးသွင်တူဝ်ၶႃႈၼေႃႈ။ သႂ်ႇၸိုဝ်ႈတၢင်းၼႃႈမၼ်း ၼႆႉပဵၼ်ၸိုဝ်ႈတၢင်းလင်မၼ်းၼႆၶႃႈၼေႃႈၼႃႈ။ ယဝ်ႉၵေႃႈ ၼႆႉပဵၼ်သႂ်ႇမိူင်းၶႃႈၼေႃႈ၊ ႁဝ်းၶႃႈယူႇမိူင်းလႂ်ၼႆၶႃႈၼေႃႈ။ ၵေႃႈၼႆႉသႂ်ႇ ၸိုဝ်ႈဢၼ်ႁဝ်းၶႃႈတေၸႂ်ႉၼႂ်းၼႆႉၼႆၶႃႈ၊ ၶႃႈသႂ်ႇဝႃႈႁိုဝ်ၵေႃႈလႆႈၼႆၶႃႈၼေႃႈ။ ဢဝ်ၸိုဝ်ႈၶႃႈတၢတ်ႈတူဝ်မႃးၸႂ်ႉတီႈၼႆႈၵေႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ဢီးမေးလ်ဢႅတ်ႉထရႅတ်ႉၼႆႉ ႁဝ်းၶႃႈၵေႃႈသႂ်ႇမၢႆဢီးမေးလ်ႁဝ်းၶႃႈၼႆၶႃႈၼေႃႈ။ ယဝ်ႉၵေႃႈ မၢႆပၢတ်ႉသ်ဝိူတ်ႉၼႃႈၶႃႈ ႁဝ်းၶႃႈၼႆႉၵေႃႈသႂ်ႇၶႃႈၼႃႈ ၼႆၶႃႈၼႃႈ။ မၢႆပၢတ်ႉသ်ဝိူတ်ႉၵေႃႈ ပေႃးၶႃႈပဵၼ်ပိုတ်ႇဝႅပ်ႉၵူႈဢၼ် မၼ်းတေမီးယူႇၵူႈဢၼ်ၼႆၶႃႈၼေႃႈ။ ပၢတ်ႉသ်ဝိူတ်ႉ တႃႇၶဝ်ႈဝႅပ်ႉမၼ်းၼႆၶႃႈၼေႃႈ။ ယဝ်ႉၵေႃႈ မႃးတဵၵ်းၶိတ်ႇမၼ်းမႃးတီႈၼႆႈၼႆၶႃႈၼေႃႈ။ တီႈလွၵ်းၶၢဝ်ႇၶၢဝ်ႇၼႆၶႃႈၼေႃႈ။ ပေႃးယဝ်ႉၵေႃႈ တဵၵ်းတီႈတၢင်းတႂ်ႈၼႆႉၼႆၶႃႈၼေႃႈ။ လၢႆးသမၵ်ႉမၼ်းၼႆၶႃႈၼေႃႈ။ ပေႃးယဝ်ႉ ပေႃးဢူၺ်းၵေႃႉၶဝ်မႃးၵေႃႈ တေလႆႈယူႇ 500 ၵျီႇၵႃႇႁတ်ႉ မိူၼ်ၶႃႈလႆႈၼၼ်ႉၼႆၶႃႈၼေႃႈ။ ၼႆၶႃႈၼေႃႈ။ လႆႈမွၵ်ႈၼႆႉၼိုင်ႈၼႆၶႃႈၼေႃႈ။ လၢႆးသမၵ်ႉမၼ်းၵေႃႈ ငၢႆႈငၢႆႈၶႃႈၼေႃႈ။ ဢမ်ႇလႆႈ ဢၼ်ၼႆႉ ဢမ်ႇလႆႈဝီႇရီႇၾၢႆႇၶႃႈၼႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးလဵၼ်ႈလႆႈၶႃႈၼေႃႈ။ ႁဝ်းၶႃႈဢမ်ႇလႆႈသင်ၶႃႈၼေႃႈ။ မၼ်း ၶဝ်ဝႆႉႁႂ်ႈၼႆၵေႃႈ မၼ်းၵေႃႈတေၶိုၼ်ႈၶႃႈ မၼ်းၶဝ်တေၶိုၼ်ႈမႃးၶဝ်ႈၼႆၶႃႈၼႃႈ။ ၶႃႈၼႃႈ ၶဝ်တေမႃးၶဝ်ႈ ၵေႃႉၶႃႈႁဝ်းၼႆၶႃႈၼေႃႈ။ ၶႃႈ ၼႆႉၵေႃႈ ၶႃႈၶဝ်ႈမႃးမႂ်ႇ ၵေႃႉၶႃႈၶႃႈၼေႃႈ။ ၼႆႉၵေႃႈ ပဵၼ်ၸိုဝ်ႈၶႃႈႁဝ်းၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႈ ၼႆႉၵေႃႈ ပဵၼ်ၸိုဝ်ႈၼႆၶႃႈၼေႃႈ။ ၸိုဝ်ႈႁဝ်းၶႃႈၸႂ်ႉဝႆႉၼႆၶႃႈၼေႃႈ။ ယဝ်ႉၵေႃႈ ပေႃးဢူၺ်းၵေႃႉၶဝ် ၶဝ်ႈမႃးတီႈၼႆႈ တေပဵၼ် 00 BTC ၶႃႈၼေႃႈ တီႈၼႆႈ။ ယဝ်ႉၵေႃႈ တီႈၼႆႈၵေႃႈ တေလႆႈပဵၼ် 500 GHz ၶႃႈၼႃႈ၊ 500 GHz ၶႃႈၼေႃႈ။ GHz ၼႆႉ ဢူၺ်းၵေႃႉၶဝ် ပေႃးဢူၺ်းၵေႃႉၶဝ် မီးငိုၼ်းလူင်းတိုၼ်းၼႆၵေႃႈ မႃးလူင်းၵေႃႈလႆႈၶႃႈၼေႃႈ။ ဢၼ်ၼႆႉတႄႉ ပႆႇၵပ်း ပႆႇႁႂ်ႈလူင်းတိုၼ်းၶႃႈၼေႃႈ၊ ပေႃးဝႃႈၶႃႈ ပႆႇမီးတိုၼ်းၶႃႈၼႃႈ၊ ဢမ်ႇလူင်းၵေႃႈ ႁဝ်းၶႃႈႁဵတ်းသၢႆၾရီးတူၺ်းၵွၼ်ႇၶႃႈၼေႃႈ၊ ဝႃႈမၼ်းတေထွၼ်လႆႈမွၵ်ႈၵႃႈႁိုဝ်ၼႆၶႃႈၼေႃႈ။ ထွၼ်ၶမ်ႈတၢမ်ႇမၼ်းတႄႉ ထွၼ်ယူႇတီႈ ၼႆၶႃႈၼႃႈ၊ ၵမ်းၶႃႈၼႃႈ၊ ထွၼ်ၶမ်ႈတၢမ်ႇယူႇတီႈၵႃႈႁိုဝ်ၼႆၶႃႈၼေႃႈ၊ ၼႆၶႃႈၼေႃႈ။ တဵၵ်းၶဝ်ႈ ဝိတ်ႉတရေႃး ၼႆၶႃႈၼေႃႈ၊ ဝိတ်ႉတရေႃး ၼႆၶႃႈၼေႃႈ။ ၶႃႈတေထွၼ်ၶမ်ႈတၢမ်ႇၵႃႈႁိုဝ်ၼႆၶႃႈၼေႃႈ၊ တဵၵ်းၶဝ်ႈၼႆၶႃႈၼေႃႈ၊ တဵၵ်းၶဝ်ႈၵႂႃႇၶႃႈ။ ႁဝ်းၶႃႈတေ ဢဵၼ်ပႅပ်ႉၼိုင်ႈ ႁဝ်းၶႃႈၵေႃႈ လူဝ်ႇလႆႈႁူႉၶႃႈၼေႃႈ၊ ႁဝ်းၶႃႈတေထွၼ်ၶမ်ႈတၢမ်ႇၵႃႈႁိုဝ်ၼႆၶႃႈၼေႃႈ၊ ၼႆၶႃႈၼေႃႈ။ ထွၼ်ၶမ်ႈတၢမ်ႇယူႇတီႈ 60,000 BTC ၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈဢမ်ႇလႆႈသင်ၶႃႈၼေႃႈ၊ ပေႃးဝႃႈ ႁဝ်းၶႃႈၶဝ်ႈမႃးၵေႃႈ မၼ်းၵေႃႈတေတူင်ႉဝႆႉၼႆၶႃႈၼေႃႈ၊ ၼႆၶႃႈၼေႃႈ။ 60,000 BTC ၶႃႈၼေႃႈ၊ တီႈၼႆႈ တူၺ်းတီႈၼႆႈၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ် ၶႃႈမီးဝႆႉၵႃႈႁိုဝ်ၼႆ ၶႃႈမီးယူႇၵႃႈၼႆႉၶႃႈၼေႃႈ။ ၼႆႉပဵၼ်ႁဝ်းၶႃႈမီးၶႃႈၼေႃႈ၊ ၼႆႉၼေႃႈ 188 BTC ၶႃႈၼေႃႈ။ ယဝ်ႉၵေႃႈ GHz မၼ်းမီးယူႇ 500 GHz ၶႃႈၼေႃႈ၊ ဢၼ်ၼႆႉၶႃႈၼႃႈ။ ယဝ်ႉၵေႃႈ ပေႃးၶႃႈတေထွၼ်ၶႃႈၼႃႈ ယဝ်ႉၵေႃႈ ၸမ်မႃးၸမ်ဢိတ်းၶႃႈၼေႃႈ။ ယဝ်ႉၵေႃႈ တီႈၼႆႈၶႃႈၼေႃႈ၊ တီႈၼႆႈၵေႃႈ သႂ်ႇဢၼ်ႁဝ်းၶႃႈတေထွၼ် ႁဝ်းၶႃႈတေသွၼ်မွၵ်ႈၵႃႈႁိုဝ်ၼႆၶႃႈၼေႃႈ။ ႁဝ်းၶႃႈသႂ်ႇၶႃႈၼေႃႈ၊ ႁဝ်းၶႃႈတေသွၼ်မွၵ်ႈဢၼ်ၶဝ်တႅမ်ႈဝႆႉၶႃႈၼေႃႈ၊ 0.0003 တူဝ် ယဝ်ႉၵေႃႈ 60,000 BTC ၶႃႈၼေႃႈ။ 60,000 ၼႆႉ ႁဝ်းၶႃႈဢမ်ႇလႆႈသႂ်ႇ၊ ႁဝ်းၶႃႈလႆႈသႂ်ႇ 6 ၼႆၶႃႈၼေႃႈ၊ 0.006 BTC ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၵေႃႈသႂ်ႇ တီႈတၢင်းထႅဝ်သွင်ၼႆႉၵေႃႈ သႂ်ႇမၢႆပိၵ်ႉၵွၼ်ႇႁဝ်းၶႃႈၼေႃႈ။ ႁဝ်းၶႃႈတေထွၼ်ၶႃႈၼႃႈ၊ ပေႃးၶႃႈတဵမ်ဢၼ်ၶဝ်မၵ်းမၼ်ႈဝႆႉယဝ်ႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၵေႃႈ သႂ်ႇပဵၼ် တဵၵ်းပၼ်ၶိတ်ႇမၢၼ်ႇ ယဝ်ႉၵေႃႈ မႃးၶိတ်ႇမၢၼ်ႇပၼ်တီႈၼႆႈထႅင်ႈၶႃႈၼေႃႈ။ တီႈပဵၼ်ၼႆႉ ယဝ်ႉၵေႃႈ တဵၵ်းၼႆႉၶႃႈၼေႃႈ၊ ယဝ်ႉၵေႃႈ ပဵၼ်ဢၼ်ယဝ်ႉတူဝ်ႈၶႃႈယဝ်ႉၶႃႈၼႃႈ၊ ပေႃးဝႃႈၶႃႈထွၼ်ၶႃႈၼေႃႈ၊ မီးၵႃႈၼႆႉၼိုင်ႈၵူၺ်းၶႃႈၼႃႈ။ ၼႆႉၶႃႈၼေႃႈ။ တင်းသုတ်း မိူဝ်ႈၵေႃႉၶဝ်လႆႈမႃးထွၼ်ၼၼ်ႉ ဢူၺ်းၵေႃႉၶဝ်တေလႆႈမႃးသႂ်ႇဝႆႉ မၢႆၼိုင်ႈၶႃႈၼႃႈ၊ မၢႆထူင်ငိုၼ်း ဢူၺ်းၵေႃႉၶဝ် တီႈၼႆႈၶႃႈၼေႃႈ။ တီႈၶႃႈၼႆႉ တီႈၼႆႈၶႃႈၼႃႈ၊ မၼ်းၵေႃႈတေမီးတီႈၼႆႈၶႃႈၼႃႈ၊ ၼႆႉၶႃႈၼႃႈ၊ ၼႆႉၶႃႈၼႃႈ။ တဵၵ်းသႂ်ႇတီႈၼႆႈ၊ တဵၵ်းတီႈၼႆႈ တၢင်းၶႃႈၼႃႈ၊ တဵၵ်းတီႈပဵၼ် ဢႅတ်ႉ ၼႆႉၶႃႈၼႃႈ။ တဵၵ်းဢႅတ်ႉ ယဝ်ႉၵေႃႈ မႃးတဵၵ်းၵွပ်ႉပီႇ သႂ်ႇပၼ်တီႈၼႆႈၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်မၢႆၸိုဝ်ႈဢူၺ်းၵေႃႉၶႃႈၼေႃႈ၊ ၼႆႉၶႃႈၼႃႈ။ ဢၼ်ၼၼ်ႉၵေႃႈ ပဵၼ်တဵၵ်းၵွပ်ႉပီႇလိင်ႉၼႆႉၵေႃႈ ဝႃႈဢူၺ်းၵေႃႉၶႃႈလဵၼ်ႈၼႆၶႃႈၼေႃႈ၊ ဢၼ်ၼၼ်ႉၶႃႈၼႃႈ။ မၢႆၸိုဝ်ႈဢူၺ်းၵေႃႉၼၼ်ႉၵေႃႈ ဢမ်ႇယၢပ်ႇၶႃႈၼေႃႈ။ ပေႃးဝႃႈ ဢူၺ်းၵေႃႉၶဝ် ဢမ်ႇၶႂ်ႈပဵၼ်ႁၢင်ႈ BTC ၼႆ ၶႂ်ႈလႆႈပဵၼ်ႁၢင်ႈတေႃႇလႃႇၼႆၵေႃႈ တဵၵ်းတီႈၼႆႈၶႃႈၼေႃႈ၊ ၼႆႉၶႃႈၼေႃႈ။ ၼႆႉၶႃႈ တေမီးယူႇတီႈၼႆႈၶႃႈၼႃႈ၊ တီႈၼႆႈၶႃႈၼႃႈ၊ တဵၵ်းလၢႆႈတီႈၼႆႈၶႃႈၼေႃႈ။ ႁႂ်ႈပဵၼ်တေႃႇလႃႇၼႆၶႃႈၼေႃႈ၊ တဵၵ်းပဵၼ်ႁၢင်ႈတေႃႇလႃႇၵမ်းၶႃႈၼႃႈ၊ တဵၵ်းၼႆႉၶႃႈၼႃႈ။ ႁဝ်းၶႃႈမီးလၢႆတေႃႇလႃႇၼႃႈ၊ ႁဝ်းၶႃႈပဵၼ်ငိုၼ်းယူးရူပ်ႉၵေႃႈလႆႈ၊ ပဵၼ်ဢီႈသင်ၵေႃႈလႆႈၼႆၶႃႈၼေႃႈ၊ ပဵၼ်ယွမ်ႇငိုၼ်းၶႄႇၵေႃႈလႆႈၶႃႈၼႃႈ၊ ပဵၼ်ငိုၼ်းဢိၼ်းတီးယႃးၵေႃႈလႆႈၼႆၶႃႈၼေႃႈ၊ ၼႆၶႃႈၼေႃႈ။ ၼၼ်ႉၵေႃႈ တေပဵၼ်ငိုၼ်း BTC ၶႃႈၼေႃႈ၊ ပဵၼ်ပိတ်ႉၵွႆႇၶႃႈၼေႃႈ။ ၼၼ်ႉၵေႃႈ တေပဵၼ်ငိုၼ်းတေႃႇလႃႇၶႃႈၼေႃႈ၊ ၼၼ်ႉၵေႃႈ တေပဵၼ်ငိုၼ်းယူးရူပ်ႉၶႃႈၼေႃႈ၊ ၼၼ်ႉတေပဵၼ်ငိုၼ်းဢီႈသင်ၵေႃႈ ႁိုဝ်ၶႃႈၼေႃႈ၊ ၼၼ်ႉပဵၼ်ငိုၼ်း ရတ်ႉသျႃးရူႇပိူဝ်ႇၶႃႈၼေႃႈ၊ ရတ်ႉသျႃးၶႃႈၼေႃႈ၊ ပဵၼ်ငိုၼ်းရတ်ႉသျႃးၶႃႈၼေႃႈ၊ ၵေႃႈပဵၼ်ငိုၼ်းၶႄႇၶႃႈၼေႃႈ၊ ၼၼ်ႉၵေႃႈပဵၼ်ငိုၼ်းဢိၼ်းတီးယႃးၶႃႈၼေႃႈ။ ဢူၺ်းၵေႃႉၶဝ် ၵျိူၵ်ႈပဵၼ်ငိုၼ်းဢီႈသင်ၼႆ ၶဝ်တဵၵ်းၶိတ်ႇမၢၼ်ႇႁႂ်ႈတူၺ်းဢဝ်ၼႆၶႃႈၼေႃႈ။ ၶဝ်တေလိူၵ်ႈၵၼ်ပဵၼ်ငိုၼ်းတေႃႇလႃႇၶႃႈၼေႃႈ၊ ၼႆၶႃႈၼေႃႈ။ ၶႃႈတူၺ်းငၢႆႈၶႃႈၼေႃႈ။ မိူဝ်ႈလဵဝ်ႁဝ်းၶႃႈမီးၵႃႈႁိုဝ် ယဝ်ႉၵေႃႈထွၼ်ၵႃႈႁိုဝ် ႁဝ်းၶႃႈတေၵေႃႈတေလႆႈႁူႉၶႃႈၼေႃႈ၊ ၼႆၶႃႈၼေႃႈ။ မိူဝ်ႈလဵဝ်မီးယူႇ 0.04 ၼႆၶႃႈၼႃႈ၊ တေႃႇလႃႇၶႃႈၼေႃႈ၊ ၼႆၶႃႈၼႃႈ။ ႁဝ်းၶႃႈမႃးတူၺ်းတီႈၼႆႈၶႃႈၼႃႈ၊ လၢႆးဝၼ်း လၢႆးလိူၼ် ယဝ်ႉၵေႃႈ မၼ်းတေလႆႈၵႃႈႁိုဝ်ၼႆၶႃႈၼေႃႈ။ ၶႃႈ ပေႃးဝႃႈသူၼ်ၸႂ်ၼႆၵေႃႈ လိင်ႉသမၵ်ႉမၼ်းၶႃႈ ဢဝ်ဝႆႉပၼ်တီႈတႂ်ႈၼႆႉၼႆၶႃႈၼေႃႈ။ ပေႃးဝႃႈမေႃလၢႆးသမၵ်ႉၼၼ်ႉၶႃႈၼႃႈ၊ လၢႆးသမၵ်ႉဢႅပ်ႉငိုၼ်းၽေးယႃးၼႆၵေႃႈ ပိတ်ႉၵွႆႇၽေးယႃးၼႆၵေႃႈ သွပ်ႇထၢမ်ၶဝ်ႈမႃးလႆႈၶႃႈၼေႃႈ။ ပေႃးဝႃႈသူၼ်ၸႂ်ၶႂ်ႈႁႃငိုၼ်းဢွၼ်ႇလၢႆးၶႃႈၼႃႈ၊ ပေႃးႁႃငိုၼ်းဢွၼ်ႇလၢႆး ထုၵ်ႇလီမီးဝႆႉၼႆၶႃႈၼေႃႈ။ ၶႃႈ တွၼ်ႈတႃႇၶလိပ်ႉဝၼ်းမိူဝ်ႈၼႆႉတႄႉ မီးၵႃႈၼႆႉၼိုင်ႈၼႆၶႃႈၼေႃႈ။ ၵေႃႈထူပ်းၵၼ်ၼႂ်းဝီႇတီႇဢူဝ်ႇၼႃႈၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႈ၊ ဢၼ်ၼႆႉ ပေႃးဝႃႈဢူၺ်းၵေႃႉၶဝ်ၶဝ်ႈမႃးၵေႃႈ ဢူၺ်းၵေႃႉၶဝ်ဢမ်ႇလႆႈသင်ၶႃႈၼေႃႈ ၼႆၶႃႈ၊ ပွႆႇဝႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶဝ်ႈမႃးတူၺ်းပၼ်ၼိုင်ႈဝၼ်းၼိုင်ႈပွၵ်ႈၵေႃႈလႆႈၶႃႈၼေႃႈ။ ၶဝ်ႈမႃးတူၺ်းၼႆ ပၼ်တူင်ႇႁႂ်ႈၼႆၵေႃႈလႆႈၶႃႈၼေႃႈ၊ ဢမ်ႇလႆႈသင်ဢီႈမဵဝ်းၶႃႈၼႃႈ။ ၼေႃႈ ႁဝ်းၶႃႈသမၵ်ႉၶဝ်ႈမႃးၵေႃႈ ႁႂ်ႈၼႆၵေႃႈၼႃႈ။ ၼႆႉ ႁဝ်းၶႃႈမႃးတူၺ်း ပုင်ႇတဵမ်မူတ်းလႄႈ ႁဝ်းၶႃႈမႃးထုၵ်ႇမိူၼ်ၼၼ်ႉၼႆၶႃႈၼေႃႈ၊ ဢမ်ႇလႆႈသင်ၶႃႈၼႃႈ။ ၼႆႉၶႃႈၼေႃႈ။ သမၵ်ႉၶဝ်ႈမႃးၵေႃႈ ဢမ်ႇလႆႈသင်ဢီႈမဵဝ်းၶႃႈၼႃႈ။ ပေႃးဝႃႈထွၼ် ပေႃးမၼ်းတဵမ်ၼႆၵေႃႈ တဵၵ်းဝိတ်ႉတရေႃးလႄႈၼႆႉ၊ တဵၵ်းဝိတ်ႉတရေႃးၼႆၵေႃႈ ထုၵ်ႇဝႆႉၶႃႈၼေႃႈ။ ၼႆႉၶႃႈၼႃႈ။ ငၢႆႈၼႃႈၶႃႈၼေႃႈ။ ႁဝ်းၶႃႈဢမ်ႇလႆႈလူင်းတိုၼ်း ဢမ်ႇလႆႈႁဵတ်းသင်ၶႃႈၼေႃႈ။ ႁဝ်းၶႃႈပိၵ်ႉၼႃႈႁႂ်ႈၼႆၵေႃႈ ဢွၵ်ႇၼႂ်းၼႆႉၵေႃႈ ၵႂႃႇဝႆႉ ၶႅၼ်းမႃးၶဝ်ႈၼႆၵေႃႈ ႁဝ်းၶႃႈမႃးထုၵ်ႇလႆႈၼႆၶႃႈၼေႃႈ။ ၼႆၶႃႈၼႃႈ။ ၵႃႈၼႆႉၶႃႈၼေႃႈ။ လၢႆးလဵၼ်ႈမၼ်းၵေႃႈ ဢမ်ႇယၢပ်ႇၶႃႈၼႃႈ။ တႄႉသမ်ႉၵေႃႈ မၼ်းၵေႃႈၼႄၵႂႃႇယဝ်ႉၼႆၶႃႈၼေႃႈ။ ပေႃးဝႃႈပွင်ႇၸႂ်ၼႆၵေႃႈ ၶႃႈတေဢဝ်မၢႆၾဵတ်ႉၶႃႈ သႂ်ႇဝႆႉတီႈတႂ်ႈၼႆႉၼႆၶႃႈၼႃႈ။ ၼႆၵေႃႈ ထူဝ်းမႃးတၢင်းဝိူဝ်းၵေႃႈလႆႈၼႆၶႃႈၼေႃႈ။ ပေႃးဝႃႈ ထူဝ်းမႃးတၢင်းၽဵတ်ႉၼၼ်ႉ တွပ်ႇၼႆၵေႃႈ ၶဝ်ႈမၢႆၼိုင်ႈၼႆၶႃႈၼေႃႈ။ မၢင်ပွၵ်ႈမႃးၵေႃႈ ႁဵတ်းၵၢၼ်ၼႆၶႃႈၼေႃႈ။ ၶႃႈ ပေႃးၼၼ်ၵေႃႈ တိတ်းတေႃႇၵႂႃႇပၼ်ၼႆၶႃႈၼေႃႈ။ ၶႅၼ်းတေႃႈ ၽၢၵ်ႇဢူၺ်းၵေႃႉၶဝ် ၸွႆႈတိတ်းတၢမ်းပၼ် ၶွင်ယူႇထုပ်ႉၶႃႈၽွင်ႈၼႆၶႃႈ။ ၼင်ႇႁိုဝ်လႄႈ တေလႆႈပၼ်ႁႅင်းၸႂ်ၼၼ်ႉၼႆၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။ သင်မႃးမီးၶလိပ်ႉမႂ်ႇမႂ်ႇၼႆၵေႃႈ တေဢဝ်မႃးလူင်းၵပ်းသိုပ်ႇပၼ်ထႅင်ႈၼႆၶႃႈၼေႃႈ။ ၸူဝ်းဢူၺ်းၵေႃႉၶဝ် သူင်ၸႂ်ႁႃငိုၼ်းဢွၼ်ႇလၢႆးၼႆၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။